မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယိူင်းဢၢၼ်းႁႂ်ႈၽူႈၶူၼ်ႉၶႂႃႉၶဝ် လႆႈလဵပ်ႈႁဵၼ်းလွင်ႈမိူင်းမၢၼ်ႈၼႆသေ ၸၼ်ႉၸွမ်ၵဵင်းမႂ်ႇ လႆႈၸတ်းႁဵတ်းပၢင်ဢုပ်ႇဢူဝ်း လဵပ်ႈႁဵၼ်းလွင်ႈမိူင်းမၢၼ်ႈ International Conference on Burma or Myanmar Studies ၼႆၶႃႈဢေႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶဝ်တင်းသဵင်ႈၶႃႈ။ ဢၼ်ႁဝ်းၶႃႈမႃးမီးယူႇၼႆႉတႄႉ ပဵၼ်ပၢင်ဢုပ်ႇဢူဝ်းလဵပ်ႈႁဵၼ်းလွင်ႈမိူင်းမၢၼ်ႈၼႆၶႃႈ ၸတ်းႁဵတ်းတီႈႁွင်ႈႁေႃ ယူႇၼီႇသႅပ်ႉ ဝၢင်းၸၼ်ႉၸွမ်ၵဵင်းမႂ်ႇ ၸိုင်ႈထႆး။ ၼႂ်းပၢင်ဢုပ်ႇဢူဝ်းၼႆႉ မီးၽူႈယႂ်ႇၵူၼ်းလူင် ဢိၵ်ႇပႃးၽူႈသူၼ်ၸႂ်လၢႆတီႈလၢႆတၢင်း ဢွၼ်ၵၼ်မႃးၶဝ်ႈႁူမ်ႈတင်းၼမ်။ ၼႂ်းပၢင်ဢုပ်ႇဢူဝ်းၼႆႉ ဢုပ်ႇဢူဝ်းၵၼ်ၵဵဝ်ႇလူၺ်ႈလွင်ႈမိူင်းတႆး မိူင်းမၢၼ်ႈ မိူၼ်ၼင်ႇ လွင်ႈၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ၊ လွင်ႈလႅၼ်လိၼ်၊ လွင်ႈယႃႈမဝ်းၵမ်၊ လွင်ႈၵူၼ်းပၢႆႈၽေး ဢၼ်ပီႈၼွင်ႉတႆးလႆႈတုၵ်ႉယၢပ်ႇၽိုတ်ႇၵိၼ်းၸႂ်ယူႇၼႆႉ ပဵၼ်ယွၼ်ႉဢီႈသင် ၸဵမ်ၸိူဝ်းၼၼ်ႉၶႃႈဢေႃႈ။ ที่สำคัญที่สุดก็คือว่า ประเทศพม่ากำลังเปลี่ยนแปลงอย่างรวดเร็ว ในขณะที่ประเทศพม่าก็มีประวัติศาสตร์ มีวัฒนธรรม ယၢမ်းလဵဝ်ၼႆႉ မိူင်းမၢၼ်ႈလႅၵ်ႈလၢႆႈမႃးတင်းၼမ်တင်းလၢႆ ပဵၼ်တီႈၵူၼ်းၾႃႉသူၼ်ၸႂ်မႃး။ မိူင်းႁူမ်ႈတုမ်မၢၼ်ႈၼႆႉ ပဵၼ်မိူင်းဢၼ်မီးၶူဝ်းၶွင်ၵဝ်ႇၵႄႇ ၾိင်ႈငႄႈ ၾိင်ႈထုင်း ၸၢဝ်းၶိူဝ်း လၢၵ်ႇလၢႆး။ ၵွပ်ႈၼၼ် ဢၼ်လႆႈၸတ်းႁဵတ်းပွၵ်ႈၵမ်းၼႆႉ ၶႂ်ႈႁႂ်ႈၽူႈၶူၼ်ႉၶႂႃႉထႆးၶဝ် လႆႈလဵပ်ႈႁဵၼ်းလွင်ႈမိူင်းမၢၼ်ႈ။ ထႅင်ႈလွင်ႈၼိုင်ႈၵေႃႈ ပိူဝ်ႈတႃႇယူႇႁူမ်ႈၵၼ်ၵႂႃႇၼႂ်းတူင်ႇဝူင်းဢႃႇသီႇယၼ်ႇ ဢၼ်တေထိုင်မႃးၼႆႉ။ นักวิชาการไทยได้เรียนรู้เกี่ยวกับประเทศพม่า ပၢင်ဢုပ်ႇဢူဝ်းလဵပ်ႈႁဵၼ်းလွင်ႈမိူင်းမၢၼ်ႈ International Conference on Burma Studies ၼႆႉ ၸတ်းႁဵတ်းဝၼ်းထီႉ 24 တေႃႇဝၼ်းထီႉ 26 လိူၼ်ၸူႇလၢႆႇ တီႈႁွင်ႈႁေႃ ယူႇၼီႇသႅပ်ႉ ၼႂ်းဝၢင်းၸၼ်ႉၸွမ်ၵဵင်းမႂ်ႇ ၸိုင်ႈထႆး။ ၽူႈလူင်ႉလႅၼ်ႇၼႂ်းၸၼ်ႉၸွမ်ၵဵင်းမႂ်ႇ ၸၼ်ႉၸွမ်ဝဵင်းလိူဝ်ႇ ဢိၵ်ႇၾၢႆႇၶူၼ်ႉၶႂႃႉဢေးသျႃး မိူင်းၼႄႇတႃႇလႅၼ်ႇ ႁူမ်ႈၵၼ်ၸတ်းႁဵတ်း။ Gaw Sang, Miss Gaw Sang from Irrawaddy Institute. She has been working with တီႈၼႂ်းပၢင်ဢုပ်ႇဢူဝ်းလဵပ်ႈႁဵၼ်းၼႆႉ ၸဝ်ႈႁၢၼ်ယွင်ႁူၺ်ႈ လုၵ်ႈၸၢႆးဢွၼ်ႇၸဝ်ႈၾႃႉယွင်ႁူၺ်ႈ ၽူႈၸတ်းၵၢၼ်လုမ်း Euro Burma Office EBO၊ ၸဝ်ႈၶိုၼ်းသႂ် ၸႂ်ယဵၼ် ၽူႈၸတ်းၵၢၼ်လုမ်း ပျီႇထွင်ႇသု ဢိၼ်ႇသတီႇၵျုတ်ႉ PI၊ ၸၢႆးလဵၵ်ႉ ၽူႈၵွၼ်းႁွင်ႈၵၢၼ်ၾၢႆႇပၵ်းတႃတူၺ်းလွင်ႈငမ်းယဵၼ် ၸုမ်း Burma News International BNI၊ ဢူးဢွင်ႇၼႅင်ႇဢူး သုၼ်ၵၢင်လွင်ႈငမ်းယဵၼ်လႄႈ ၼၢင်းၵေႃႉသႅၼ်း ၸၢဝ်းၶၢင် ၽူႈၸွႆႈထႅမ်ၾၢႆႇပၢႆးပိင်ႇၺႃႇၼႂ်းပၢင်သဝ်း ၵူၼ်းပၢႆႈၽေးမိူင်းၶၢင်ၵေႃႈ လႆႈမႃးလၢတ်ႈၼႄၶၵ်ႉၵၢၼ်လွင်ႈငမ်းယဵၼ်မိူင်းမၢၼ်ႈ။ Political dialogue to start, and the political dialogue will deal with a lot of these issues we've been talking about. Whether it's resource ၸဝ်ႈႁၢၼ်ယွင်ႁူၺ်ႈလၢတ်ႈဝႃႈ တႃႇတေလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉ ၵွၼ်ႇပႆႇထိုင်ပၢင်လိူၵ်ႈတင်ႈပီ 2015 ၼႆႉတႄႉ လႅပ်ႈတေဢမ်ႇငၢႆႈ ယွၼ်ႉဝႃႈမၢင်ၸုမ်းဢမ်ႇယုမ်ႇ မၢင်ၸုမ်းသမ်ႉၵူဝ် မၢင်ၸုမ်းလၢတ်ႈဝႃႈ ပေႃးဢမ်ႇလူင်းၽွမ်ႉၵၼ်ၼႆ ဢမ်ႇထုၵ်ႇလီလူင်းၼႆၵေႃႈမီး။ ၶႃႈၶႂ်ႈဝႃႈတႄႉ ပေႃးႁဝ်းဢမ်ႇလူင်းမိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇႁူႉဝႃႈ ဝၢႆးလင်လိူၵ်ႈတင်ႈၼႆႉ တေပဵၼ်မႃးၸိူင်ႉႁိုဝ်။ ဢေႃႈၶႃႈ လူင်ပွင်ၸိုင်ႈဢၼ်မႂ်ႇၼႆႉ ၸွင်ႇတေႁပ်ႉႁဝ်း ဢမ်ႇႁပ်ႉႁဝ်း။ လူင်ပွင်ၸိုင်ႈမႂ်ႇၼႆႉ ၸွင်ႇတေၶဝ်တေၶႂ်ႈဢုပ်ႇႁဝ်း မိူၼ်ၼင်ႇ လူင်ပွင်ၸိုင်ႈမိူဝ်ႈလဵဝ်ၼႆႉဝႃႈ ၶဝ်တေဢုပ်ႇ ၶဝ်ႁပ်ႉပၢၵ်ႇယဝ်ႉ ၶဝ်ဝႃႈၶဝ်ၶႂ်ႈဢုပ်ႇ ၶဝ်ၶႂ်ႈၵႄႈလိတ်ႈပျႃႉသၼႃႇ ဢၼ်မီးယူႇ ႁဝ်းၵေႃႈလူဝ်ႇႁဵတ်းၸၢမ်းတူၺ်းၼႆ ၶႃႈၵေႃႈႁၼ်ထိုင်ၸိူင်ႉၼၼ်ၶႃႈ။ Trying to see whether the armed groups would agree to signing the nationwide ceasefire. That's one of the main reasons we have to postpone the negotiations. The second, the drafting and adopting of a framework for political dialogue. မိူဝ်ႈလဵဝ်ၼႆႉ ႁဝ်းဢုပ်ႇၵၼ်ဝႃႈ လွင်ႈငမ်းယဵၼ်ၶႃႈၼေႃႈ။ တႄႉတႄႉမၼ်းၼႆႉ မၼ်းၵေႃႈလူဝ်ႇၵႂႃႇထႅင်ႈၵႆၵႂႃႇယူႇ။ ဢေႃႈၶႃႈ ဢၼ်တၢင်းပိူၼ်ႈသုတ်းၼႆႉ ႁဝ်းလူဝ်ႇၵိုတ်းသိုၵ်း၊ ၵိုတ်းသိုၵ်းယဝ်ႉၼႆ ႁဝ်းလူဝ်ႇမႃးဢုပ်ႇဢူဝ်းၵၼ်လွင်ႈၵၢၼ်မိူင်း။ ဢေႃႈၶႃႈ ပေႃးလွင်ႈၵၢၼ်ဢုပ်ႇဢူဝ်းၵၼ်လွင်ႈၵၢၼ်မိူင်းၼႆႉတႄႉ မၼ်းတေဢုပ်ႇၵၼ်လွင်ႈဝႃႈ တႆးႁဝ်းတေၽဵင်ႇပဵင်းမၢၼ်ႈ ဢေႃႈၶႃႈ လွင်ႈဢီႈသင်ၵေႃႈယဝ်ႉ ႁဝ်းပဵၼ်ၸဝ်ႈၶွင်ႁိူၼ်းႁဝ်းၶိုၼ်း။ ဢေႃႈၶႃႈ ပေႃးပဵၼ်ၼၼ်တႄႉ လွင်ႈငမ်းယဵၼ်ၼႆႉ မၼ်းတေပဵၼ်မႃးၶႃႈၼႃႇ။ ဢေႃႈၶႃႈ ပေႃးပဵၼ်ၸိူင်ႉၼၼ်တႄႉ ပုၼ်ႈတႃႇၵူၼ်းမိူင်းၵေႃႈ မၼ်းတေၶျၢမ်းသႃႇ၊ ႁဝ်းဢမ်ႇလူဝ်ႇၵူဝ်ပိူၼ်ႈ၊ ႁဝ်းတေဢဝ်ယဵၼ်ႇယႄႈႁဝ်း ၶိုၼ်ႈယႂ်ႇၼႆၵေႃႈ ပဵၼ်မႃးလႆႈၼၼ်ႉၶႃႈၼႃႇ။ ဢေႃႈ မိူဝ်ႈဢွၼ်တၢင်းၼႆႉတႄႉ ၵွပ်ႈပိူဝ်ႈဝႃႈ မၼ်းပဵၼ်သိုၵ်းလႄႈ ႁဝ်းလူဝ်ႇၵူဝ်ပိူၼ်ႈယူႇတႃႇသေႇ။ ဢေႃႈၶႃႈ။ ႁဝ်းဢမ်ႇၸၢင်ႈႁဵတ်းသေသိုဝ်ႈသေမဵဝ်း။ ပီႈၼွင်ႉၵူၼ်းမိူင်းႁဝ်းသမ်ႉပၢႆႈၵႂႃႇတိၵ်းတိၵ်း ၵႂႃႇယူႇမိူင်းပိူၼ်ႈ ၵႂႃႇယူႇမိူင်းထႆး ၽႂ်သမ်ႉမႃးယူႇတႅၼ်းလႃႇ မၢၼ်ႈသမ်ႉမႃးယူႇတႅၼ်း ၼႆႉမၼ်းလီပုၼ်ႈတႃႇၵူၼ်းမိူင်းႁဝ်း ဝၢၼ်ႈမိူင်းႁဝ်းၼႆၶႃႈ။ So here this map show တီႈပၢင်ဢုပ်ႇဢူဝ်းလဵပ်ႈႁဵၼ်းမိူင်းမၢၼ်ႈ ၼႂ်းၶၢဝ်းတၢင်း 3 ဝၼ်းၼၼ်ႉ ၽူႈလူင်ႉလႅၼ်ႇၼႂ်းမိူင်းထႆး မိူင်းမၢၼ်ႈ ဢိၵ်ႇၼွၵ်ႈမိူင်း မႃးဢုပ်ႇဢူဝ်းလၢတ်ႈၼႄလွင်ႈၵၢၼ်မိူင်းၼႂ်းမိူင်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လွင်ႈယႃႈမဝ်းၵမ် လွင်ႈသႃႇသၼႃႇတႆးတီႈလႅၼ်လိၼ်ထႆးမၢၼ်ႈ လွင်ႈၶူးဝႃးဝုၼ်းၸုမ်ႉ ၸၢဝ်းၶိူဝ်းၵူဝ်းၵၢင်ႉၼႂ်းမိူင်းတႆး ၵူၼ်းမိူင်းတႆးဝၢၼ်ႈၼွၵ်ႈၼႃးပၢင်ႇ တူၵ်းယၢၵ်ႈတူၵ်းၽၢၼ် ၵၢၼ်ၵပ်းသိုပ်ႇတႆးမၢၼ်ႈ ႁွင်ႈပၢႆ 119 ၸူဝ်ႈပီ ၸဵမ်ၸိူဝ်းၼႆႉ။